မႂ်ႇသုင် ပီႈၼွင်ႉၽူႈပၼ်ႁႅင်းတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၽွင်းတၢင်ၶိုၵ်ႉတွၼ်း UN တိုၵ်ႉမီးလွင်ႈမုင်ႈမွင်း တႃႇဢုပ်ႇဢူဝ်းၵႄႈလိတ်ႈပၼ်ႁႃၵၢၼ်မိူင်း မိူင်းႁူမ်ႈတုမ်။ ၽွင်းတၢင်ၶိုၵ်ႉတွၼ်း UN ဢၼ်မီးယိူင်းဢၢၼ်းၶဝ်ႈမႃးၼႂ်းမိူင်းႁူမ်ႈတုမ် တႃႇၵႄႈလိတ်ႈပၼ်ႁႃၵၢၼ်မိူင်းၼၼ်ႉ မၼ်းၼၢင်းလၢတ်ႈဝႃႈ တိုၵ်ႉမီးလွင်ႈမုင်ႈမွင်းၼမ်ယူႇ တႃႇၶဝ်ႈထိုင်လႆႈမိူင်းႁူမ်ႈတုမ်။ ၶရိတ်ႉသတီႇၼႃႇ သႃႇရႃႇၼႃႇ ပူႇၵီႇၼႃႇ ၽွင်းတၢင်ၶိုၵ်ႉတွၼ်း UN ဢၼ်ၵဵဝ်ႇၸွမ်းမိူင်းႁူမ်ႈတုမ် ယူႇတီႈမိူင်းၵွၵ်ႇ ၸိုင်ႈထႆးသေ လၢတ်ႈၵႂႃႇတီႈၼႂ်းပၢင်သပ်းၸႅင်ႈၶၢဝ်ႇ ၸုမ်းၸၢတ်ႈၸိုင်ႈလုမ်ႈၾႃႉ လူၺ်ႈလၢႆးတၢင်းဢွၼ်ႇလၢႆး မိူဝ်ႈၼႂ်းဝၼ်းထီႉ 24 လိူၼ်မေႇ ပီ 2021 ပူၼ်ႉမႃးၼၼ်ႉဝႃႈ ၵဝ်ၶႃႈတိုၵ်ႉမီးလွင်ႈမုင်ႈမွင်းၼမ်ယူႇ တွၼ်ႈတႃႇတေလႆႈၶဝ်ႈၵႂႃႇၼႂ်းမိူင်းႁူမ်ႈတုမ်ၼၼ်ႉ ဝႃႈၼႆ။ ပူႇၵီႇၼႃႇလၢတ်ႈဝႃႈ ၼႂ်းပၢင်ၵုမ်ၽူႈၼမ်းသုင်သုတ်းဢႃႇသီႇယၼ်ႇ ဢၼ်ဢုပ်ႇဢူဝ်းၵၼ် တႃႇတေၵႄႈလိတ်ႈပၼ်ႁႃၵၢၼ်မိူင်း ၼႂ်းမိူင်းႁူမ်ႈတုမ် ဢၼ်ၸတ်းႁဵတ်းၵႂႃႇတီႈမိူင်းဢိၼ်ႇတူဝ်ႇၼီးသျႃး ၼႂ်းဝၼ်းထီႉ 24 လိူၼ်ဢေႇပရႄႇ ပီ 2021 ပူၼ်ႉမႃးၼၼ်ႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ ဢမ်ႇလႆႈလၢတ်ႈဝႃႈ ဢမ်ႇၶႂ်ႈလၢတ်ႈတေႃႇၵဝ်ၶႃႈ၊ ၵူၺ်းလၢတ်ႈဝႃႈ ဢမ်ႇပႆႇၸႂ်ႈၶၢဝ်းယၢမ်း တႃႇတေၶဝ်ႈမႃးၼႂ်းမိူင်းႁူမ်ႈတုမ် ၸူဝ်ႈၽွင်းၼႆႉ ၼႆၵူၺ်း။ ၵွပ်ႈၼၼ် ၵဝ်ၶႃႈတေဢမ်ႇၵိုတ်းယိုတ်း လွင်ႈတႃႇတေဢုပ်ႇဢူဝ်းၵူႈၽၢႆႇၽၢႆႇ ၵဵဝ်ႇလူၺ်ႈပၼ်ႁႃၵၢၼ်မိူင်း ၼႂ်းမိူင်းႁူမ်ႈတုမ် ၼႆယဝ်ႉ။ ၼႂ်းဝၼ်းထီႉ 27 လိူၼ်မေႇ ပီ 2021 ၼႂ်းဝၼ်းမိူဝ်ႈၼႆႉ ပူႇၵီႇၼႃႇ မီးလွင်ႈတေဢွၵ်ႇၶၢဝ်းတၢင်းၵႂႃႇတီႈမိူင်းၸပၢၼ်ႇ တွၼ်ႈတႃႇတေၵႂႃႇတွင်ႈထၢမ်တူၺ်း လွင်ႈၸမ်ၸႂ်ၵၼ် ၸပၢၼ်ႇတင်းၶႄႇ ယွၼ်ႉပိူဝ်ႈဝႃႈ ၶႄႇပဵၼ်မိူင်းဢၼ်ယူႇၽၢႆႇလင် ပၼ်ႁႅင်းဢီးၵူႈလွင်ႈလွင်ႈ ၼႂ်းမိူင်းႁူမ်ႈတုမ်လႄႈ ပူႇၵီႇၼႃႇလၢတ်ႈဝႃႈ တူဝ်တၼ်းတႃႇတေဢုပ်ႇဢူဝ်းၸွမ်းၶႄႇ လႆႈၵူႈၶၢဝ်းယၢမ်း ယွၼ်ႉၵၢၼ်ဢုပ်ႇဢူဝ်းၵႄႈလိတ်ႈပၼ်ႁႃၼၼ်ႉ ပဵၼ်သဵၼ်ႈတၢင်းလိူၵ်ႈဢၼ်လီသေပိူၼ်ႈ ၼႆယဝ်ႉ။ ပုၼ်ႈတႃႇၸုမ်းၸၢတ်ႈၸိုင်ႈလုမ်ႈၾႃႉ UN တေဢၢၼ်းလူင်းလၢႆးမိုဝ်း ႁၢမ်ႈၵူႈမိူင်းမိူင်း ၶၢႆၶိူင်ႈယိပ်းၵွင်ႈၵၢင်ႇပၼ်သိုၵ်းမၢၼ်ႈ ၼႂ်းဝၼ်းထီႉ 18 လိူၼ်မေႇ ပီ 2021 ပူၼ်ႉမႃးၼၼ်ႉၵေႃႈ လႆႈထုၵ်ႇၶၢႆႉဝၼ်းမၼ်းၵႂႃႇထႅင်ႈ လူၺ်ႈဢမ်ႇပႆႇမၵ်းမၼ်ႈလႆႈဝႃႈ တေပဵၼ်မၵ်းမၼ်ႈမိူဝ်ႈလႂ်။ လွင်ႈၼႆႉ ပူႇၵီႇၼႃႇလၢတ်ႈဝႃႈ ထုၵ်ႇလီႁဵတ်းသၢင်ႈ ႁႂ်ႈၽေႃႇၼမ်ႉၼႄတူဝ်လႆႈလႄႈ လူဝ်ႇၽွမ်ႉသဵင်ပဵင်းပၢၵ်ႇၵၼ် ၼႂ်းၸုမ်းၸၢတ်ႈၸိုင်ႈလုမ်ႈၾႃႉၵေႃႈ ထုၵ်ႇလီမၼ်ႈၵႅၼ်ႇၼႅၼ်ႈၼႃယူႇ ၼႆယဝ်ႉ။ ၸွမ်းၼင်ႇၸုမ်းလူလွမ်ၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇဝႆႉၼၼ်ႉ တႄႇၸဵမ်မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2021 တေႃႇပေႃးထိုင်ဝၼ်းထီႉ 25 လိူၼ်မေႇ ပီ 2021 ၵူၼ်းမိူင်းၸိူဝ်းဢမ်ႇမီးတၢင်းၽိတ်းသင် လႆႈထုၵ်ႇၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆ မီး 827 ၵေႃႉလႄႈ ၵူၼ်းမိူင်းထုၵ်ႇတီႉၺွပ်း မီး 5421 ၵေႃႉ။ လိူဝ်ၼၼ်ႉ ၶူးသွၼ်မေႃသွၼ် ႁူင်းႁဵၼ်းလူင်ပွင်ၸိုင်ႈ ၸၼ်ႉငဝ်ႈ ၸၼ်ႉၵၢင် ၸၼ်ႉသုင် ထုၵ်ႇၶွင်ႇသီႇသိုၵ်းမၢၼ်ႈ သင်ႇလိုဝ်ႈၵၢၼ် မီးၼမ်ထိုင် 125,000 ပၢႆ ၼႆယဝ်ႉ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်းတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။